ယၢမ်းမႃးၶမ်ႈၶိုၼ်း ယႃႇၸႃႉယႃႇၶႃႈ တီႈသမ်ႉမီးလွင်ႈသူပ်းလွင်ႈၵႂၢမ်းယဝ်ႉသေလႄႈ ယွၼ်းတွၼ်ႈၸူးၵေႃႈ ပဵၼ်ထႅင်ႈႁူဝ်ၼႃႈ ဢွၼ်သၢင်ႈႁဵတ်းလွင်ႈၵၢၼ်လွင်ႈငၢၼ်း မိူဝ်ႈလဵဝ်ၼႆႉ ၵွႆးၵႃႈ ၼမ်ႉမူၼ်းၼမ်ႉမီး ၶႃႈႁဝ်းၵေႃႈ တေၸွႆႈၵႂၢင်သုတ်းတွင်း လႅင်းၵၼ်တူၺ်း ၶႃႈဝႃႈၵၼ်ၼႆတူၺ်း။ ၼႆႉၼႆႉ ၶႅၼ်းၼႃႇ တေႃႇၶႃႈၵေႃႈဝႃႈ တေလၢတ်ႈၼႃႈၵႃႈ ပီႈသမ်ႉဝႃႈ လႅင်းၵႃႈၵႂၢမ်းဢွၼ် တွၼ်ႈၶဝ်ၼႆႉ လၢတ်ႈၵႂႃႇလႄႈ ဢမ်ႇၸိုဝ်ႈဢမ်ႇၸႂ်ႈဝႃႈ လႄႈၵေႃႈ ဝၢင်းၶႂၢင်းပၼ်ၽွင်ဝႃႈ ၸၢႆးၶႃႈ တေယုၵ်ႉယေႃးယွင်ႈ ဢၼ်ၵေႃႉဢၼ်ၼႃႇသေလႄႈ ႁႃၸိုဝ်ႈၸဝ်ႈၶႃႈ တင်းသဵင်ႈ ပဵၼ်လုၵ်ႈၼွင်ႉတပႄး ဢွၼ်တွၼ်ႈမႃးၶဝ်ႈထၢမ်ငၢၼ်း။ ဝႃႈယႃႇၵႃႈ တဵမ်မိူဝ်ႈလႂ် ယဝ်ႉၶွင်ပိူဝ်ႈသူၵေႃႈ ႁႃမႃးႁွတ်ႈၼႃႈ ပေႃးလပ်းတွင်း ထုင်ႉမိူင်းၸိုင်ႈထႆးၼႆႉ မၼ်းၼမ်တေႃႇတေႃႇ ဝႃႈယႃႇၵႃႈ ႁိုင်ဝႃႈမၼ်း ႁိုင်တႄႉယဝ်ႉၼႆႉ။ ၼႆႉၼႆႉ တူၺ်းၵၼ်လူးၼေႃႈ ယွၼ်ႉပိူဝ်ႈဝႃႈ မိူၼ်ၼင်ႇ ပီႈၼုထဝ်ႈၶဝ်ၵေႃႈၼေႃႈ တဵမ်မိူဝ်ႈလႂ် လႂ်ဝႃႈ ယွၼ်ႉပိူဝ်ႈဝႃႈ ယၢၼ်ၵႆ တီႈမၼ်းသွင်လႃႈ ၽီၵျေးၸူး ၵႂၢမ်းမႃးပူ ဢူၺ်းၵူႈ မႄႈသေလႄႈ ၵွႆးၵႃႈ ယၢၼ်ပီႈယၢၼ်ၼွင်ႉ ၼႂ်းဝၼ်းၼႃႈႁႃႉၼႆႉ မႃးႁွတ်ႈမိူင်းပိူၼ်ႈၼႆႉၵေႃႈ ပေႃးႁိုင်တီႈၼေႃႈ။ ၵူၼ်းဢိူဝ်ႈ ၸွမ်းသဵင်လိပ်းသဵင်တွင်းဢွၵ်ႇၼႆႉၼေႃႈ။ ဝႃႈယႃႇၵႃႈ တူၺ်းလူးၼေႃႈ ပီႈၼုတ်ႈၼႃႈ ၶဝ်ၵူႈၵေႃႉၵူႈၵူၼ်းၵေႃႈ ပေႃးလႆႈယၢၼ်ပေႃႈယၢၼ်မႄႈသေလႄႈ ၵွႆးၵႃႈ ထိုင်တီႈယၢၼ်ပီႈယၢၼ်ၼွင်ႉ ၼႂ်းဝၼ်းၼႃႈ ထုင်ႉပေႃးလပ်းတဵင် ထုင်ႉမိူင်းၸိုင်ႈတႆးယဝ်ႉ မႃးႁွတ်ႈမိူင်းၸိုင်ႈထႆးၼႆႉ ႁႃလႆႈႁွမ်မႃးသူႇငိုၼ်း မႃးသူႇတွင်း ဝၼ်းမၼ်းပီႈႁိုင်ၼၢၼ်းမႃးၼႆႉ ႁႃမၼ်းပီႈႁိုင်ၼၢၼ်း။ ဝႃႈယႃႇၵႃႈဝႃႈၵေႃႈ တေသမ်ႉၶပ်ႉမႃးၶွမ်ႈမႃး ၶွၵ်ႈလၢတ်ႈၼႃႈ တူၺ်းၸွႆႈယိၼ်းၼႃႈၶႃႈၼေႃႈ ပီႈၼွင်ႉတင်းသဵင်ႈၸဝ်ႈ ႁဝ်းၶႃႈတေၸိၵ်းၸႃဝူၼ်ႉဝႆႉ ၽၢၼ်ၵၢပ်ႈတၢၼ်ႇ ဢၼ်ၶႃႈၸၢႆးၼွင်ႉႁဝ်းမေႃ ဢၼ်တွၼ်ႈၸၢႆးၼွင်ႉႁဝ်းမေႃ ၶမ်ႈၼႆႉ တူၺ်းၵၼ်လူးၼေႃႈ လွင်ႈဢၼ်ၶတ်းၸႂ်ၼႆႉ တေဢမ်ႇငၢႆႈၼႃႇၼေႃႈ။ မိူၼ်ၼင်ႇ ပီႈၼႃႈယဵၼ် ပီႈၼုထဝ်ႈၶဝ်ၵေႃႈၼေႃႈ ႁႃးလူဝ်ႇတဵမ်လႆႈယဝ်ႉၼေႃႈ တေမိူၼ်ပဵၼ်သေသွင် ၽူဝ်လေႃးမီး တေမိူၼ်သဝ်သီတၢင်းဢၼ်ၼႃႈတၢင်းဢီး ပီႈၸီႇမႃး တေႃႇပႆလႆႈၵုမ်ႇမႃးလုမ်ႇမႃး တေႃႈၼၼ်ႉမီးလုၵ်ႈယိင်းဢွၼ်ႇ ၵွႆးၵႃႈဢွၼ်ႇလႆႈၽၢတ်ႇၼႂ်းပိူင်မႃးၵႆ ၸေႃးလုၵ်ႈယိင်းဢွၼ်ႇ ပေႃးလႆႈၽၢတ်ႇၼႂ်းပိူင်မႃးၵႆ တီႈၼေႃႈ။ မီးထွမ်ႇၼႃႇၶႃႈ။ ဝႃႈယႃႇၵႃႈ တဵမ်မိူဝ်ႈသဝ်းလၢတ်ႈ တဵင်ထုင်ႉမိူင်း ၸိုင်ႈတႆးၼၼ်ႉ ဝႃႈၵႃႈသူၵေႃႈ တဵမ်မိူဝ်ႈသဝ်းလၢတ်ႈ တဵင်ထုင်ႉမိူင်း ၸိုင်ႈတႆးၼၼ်ႉ ႁိုဝ်ဝႃႈ ဢၼ်သမ်ႉၵိုဝ်းမၢၵ်ႈမီး သီငိုၼ်းၵေႃႈ မိူၼ်ပိူၼ်ႈသေလႄႈ ပေႃးလႆႈႁၼ် ပွၵ်ႈၶေႃးပွၵ်ႈလႅင်း ယဝ်ႉ သီလီလွမ်ၼွင်ႉသူ လုၵ်ႈလၢင်းယဝ်ႉသေလႄႈ ၸပ်းမႃးၵိၼ်ၵႃႈ ဢၼ်ၽႅဝ်ထုင်ႉမိူင်းထႆးၼွႆႉ ၽႅဝ်ထုင်ႉမိူင်းထႆး။ မီးထွမ်ႇၼႃႇၼႆဝႃႈ ၼွင်ႉမေႃဝႃႈၼေႃႈ။ မႃးလႄႈ ၼွင်ႉမေႃ မႃးထွမ်ႇၸွမ်းၵၼ်ၼေႃႈ။ မႃးထွမ်ႇၶႃႈ။ ယႃႇၵႃႈ ထိုင်တီႈၵမ်းၼၼ်ႉ မႃးႁွတ်ႈမိူင်း ၸိုင်ႈထႆး ဢဝ် ၸူႉငိုၼ်း ၸူႉၶမ်း ၼႆႉမၼ်း ၼမ်တေႃႇတေႃႇ ၵႂႃႇယႃႇၵႃႈ ပေႃးလႆႈ ဢၶၢၼ်ႇႁိုင်ဝႃႈမၼ်း ၼႃႇႁိုင် ဢၶၢၼ်ႇႁိုင်ဝႃႈမၼ်း ၼႃႇႁိုင် တေယဝ်ႉ။ ဢႃႈ ပၼ်ၼႆႉပၼ်ႁႅင်းဢႃႈ။ ယၢမ်းသူတ်းၶႃႈၼေႃႈ ၶဝ်ႈမႃးတူၺ်းၶႃႈ။ တူၺ်းလူးၼေႃႈ ႁိုဝ်ဝႃႈ တဵမ်မိူဝ်ႈယၢၼ်သီမိူင်းဢတႆးၼေႃႈ တဵမ်မိူဝ်ႈယၢၼ်သီမိူင်းဢတႆး မႃးၽႅဝ်မိူင်းထႆး လႆႈပဵၼ်လၢႆပီ ႁႃမိူင်းဢၵူၼ်းၼေႃႈ လႆႈပဵၼ်လၢႆပီ မိူင်းၵူၼ်းၼႃႇ။ မိူဝ်ႈယၢမ်းၼင်ႇၼၼ် တီႈလုၵ်ႈလၢင်းၵေႃႈၼႃႇ တိုၵ်ႉၼူၼ်းဢီႈထွၵ်ႈငႃးယွၵ်ႇၼႆၼေႃႈ တိုၵ်ႉမေႃၵျွၵ်ႉမေႃႁႃပႆဢီႈတွၼ်း ၵွႆးဢႃႇၵႃႇၼေႃႈ ဢမ်ႇမႃးတေႃႇတေႃႇ ယၢမ်းမိူဝ်ႈလဵဝ်ၼႆႉၼေႃႈ လုၵ်ႈယိင်းသွင်ၸဝ်ႈၵေႃႈ ၼုင်ႈပဵၼ်သၢဝ်တီႈၼေႃႈ။ ၶႃႈ ၶႃႈ သိူဝ်ထူၼ်ႈထုင်းၵဝ်ႇ ပၼ်ၼႆႉ ယင်းယိၼ်းၸူမ်းၶႃႈ မႃးၶႃႈလႄႈ မႃးလႄႈ ဢဝ်ပျေႃႇယင်းမႃးၼႃႇၼေႃႈ။ ၵွႆးဢႃႇၵႃႇ တဵမ်မိူၼ်လုၵ်ႈယိင်းဢႃႇၵဝ်ႇ သွင်ၵေႃႉၼေႃႈ တိုၵ်ႉလဵၵ်ႉတိုၵ်ႉသႄႈ တိုၵ်ႉမေႃဢၢင်ႈ ၸိုဝ်ႈႁွႆႈၶေႃးယဝ်ႉသေလႄႈ ၵွႆးၵႃႈ ဢွၼ်ယၢင်ႈ ဢွၼ်တွမ်သေလႄႈဝႃႈ မႃးႁွတ်ႈမိူင်းပိူၼ်ႈၼွင်ၼႆႉ ႁႃလွင်ႈၶဝ်ႈလွင်ႈငိုၼ်း ယၢပ်ႇၸႂ်ၶေႃး ၵွႆးၵႃႈ ႁႃလွင်ႈၶဝ်ႈလွင်ႈငိုၼ်း တႃႇတေႁႂ်ႈပဵင်းပေႃး။ ဢၼ်ၼၼ်ႉ မေႃထွမ်ႇၼႃႇ ဢၼ်ၼၼ်ႉ ၼွင်ႉမေႃ ထွမ်ႇ မွၵ်ႇၵွၼ်ႇၶႃႈ မႃးပၼ် ဝႃႈယႃႇ ၵႃႈမၼ်းၼႃႇ တေႃႇႁိုင်ဢႃႇယႃႇ ဢႃႇမၼ်းၼႃႇ တေႃႇႁိုင်ဢႃႇယႃႇ ၵွႆးၵႃႈ ၽႅဝ်ထိုင်မိူင်းဢႃႇ ပိူၼ်ႈၼေႃႈ လႆႈၶႃႈမႃးယၢပ်ႇမႃး ႁဵတ်းလုၵ်ႈလဵင်ႉဢႃႇ လုၵ်ႈလေႃး ပိူၼ်ႈမႃးႁိုင်ဢႃႇ ႁဵတ်းၼႃႈလုၵ်ႈလဵင်ႉဢႃႇ လုၵ်ႈလေႃး ပိူၼ်ႈမႃးႁိုင် တေယဝ်ႉၼႆႉ။ တူၺ်းလူးၼေႃႈ ယွၼ်ႉပိူဝ်ႈဝႃႈ သူသွင်ၵေႃႉသွင်ၵူၼ်းၵေႃႈၼေႃႈ မီးသီႇလုၵ်ႈလၢင်းဢႃႇ ၵၢင်ၸႂ်ဝႃႈ ၼင်ႇႁိုဝ်သမ်ႉတေပဵင်းၸႂ်ပဵင်းဢႃႇၶေႃး ၼင်ႇႁိုဝ်သမ်ႉတေပဵင်းဢႃႇပေႃးဢွၼ်ႇၼႃႇ ၶႃႈၽႅဝ်ထွင်ႇမိူင်းထႆး ႁႂ်ႈၸဝ်ႈမီးဝႆးဝႆးၼၼ်ႉ ဢမ်ႇငၢႆႈၼေႃႈ တီႈတီႈပိူၼ်ႈမႃး ၵေႃႈလႆႈၶၢမ်ႈမႃးယၢပ်ႇ ၶၢမ်ႈႁပ်ႉၶၢမ်ႈပႃးသမ်ႉမႃး ၶဝ်ပဵၼ်လုၵ်ႈလဵင်ႉလုၵ်ႈလေႃး ပိူၼ်ႈၼႃႇယူႇဝႆႉၸႄႈၸႄႈ ဢၶၢၼ်ႇၵေႃႈ မၼ်းၵၢၼ်ႁိုင်ဝႃႈမၼ်းၼႃႇ။ ၶေႃသႄႉၵမ်းဝၼ်း 20 ၵေႃႉမႃး 42 48။ ၵွႆးဢႃႇၵႃႇ ထိုင်တီႈၽႅဝ်ဝၢၼ်ႈမိူင်းၼႆႉသေလႄႈ ၵွႆးဢႃႇၵႃႇ ထိုင်ဝၢၼ်ႈမိူင်းၼႆႉသေလႄႈ ၵွႆးဢႃႇၵႃႇ တေၼပ်ႉလိူၼ်ၼပ်ႉဝၼ်း ၵေႃႈသမ်ႉဢဝ်လႆႈ ၵွႆးၵႃႈ ႁႃသမ်ႉႁွမ်ၸူးၶဝ်ႈၸူး ၸိူင်ႉတီႈၶဝ်လွႆးလွႆးၶႃႈ။ ၵွၼ်ႇႁိုင်ယိုၼ်းၼႃႇ တီႈၼေႃႈ ႁိုင်ဢႃႇယိုၼ်း။ 57 ၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ ဝႃႈယႃႇၵႃႈ ၶိုၼ်းၼႃႈၶမ်းမႃးၼႆႉ ၸၢႆးဢႃႇၶႃႈ တေ ၵူႈဝၼ်းတူၺ်းယႃႇယဝ်ႉသေလႄႈ လွမ်လၢတ်ႈၶိူဝ်းသိုၵ်းပိုၼ်း မိူဝ်ႈၵွၼ်ႇၼႃႈၵဝ်ႇ မႃးဝတ်ႉမိူင်းပိူၼ်ႈၶဝ်ယၢဝ်းဝႃႈ မႃးဝတ်ႉမိူင်းဢႃႇပိူၼ်ႈၶဝ်ယၢဝ်းၼႆယဝ်ႉ။ ၶႃႈ မႂ်ႇသုင်ၵူႈၵေႃႉၵူၼ်းၶႃႈၼေႃႈ။ တူၺ်းလူး ဢမ်ႇငၢႆႈတီႈၼႃႇၼေႃႈ မိူၼ်ၼင်ႇ ပီႈၼၢင်းယဵၼ် ပီႈၼုၼ်ႉထဝ်ႈၶဝ်ၵေႃႈၼေႃႈဝႃႈ ၵႃႈၼၼ်ႉ မႃးႁဵတ်းၵၢၼ်ဝၢၼ်ႈမိူင်းဢႃႇထႆးၼေႃႈ မႃးႁဵတ်းၵၢၼ်ဝၢၼ်ႈမိူင်းဢႃႇထႆး လႆႈၶၢမ်ႈမႃးယၢပ်ႇၼေႃႈ မႆႈၵႃႈၶႂ်ႈမႆႈလႃႇၼေႃႈ ႁိူဝ်ႈၵႃႈၶႂ်ႈႁိူဝ်ႈတိုၼ်းဝႃႈ ဢမ်ႇမႃးသွၼ်တၢင်းယၢၵ်ႈၼၵ်း ဢႃႇႁႃႇတူဝ် တိုၼ်းဝႃႈ ဢမ်ႇသွၼ်ၵဵမ်းလွင်ႈမီး ဢႃႇႁႃႇၽူဝ်တီႈၼေႃႈ။ ၼၼ်ႉ မၼ်းၼႆႉ လႆႈ လႆႈၶႃႈ။ ဝႃႈယႃႇၵႃႈ မႃးၸူးၶဝ်ႈၸူးငိုၼ်းၼႆႉ မႃးၸူးၶဝ်ႈၸူးငိုၼ်းၼႆႉ ၵွႆးၵႃႈ ပီၼိုင်ႈဢိတ်းငဝ်း လိူၼ်ၼိုင်ႈဢိတ်းငဝ်းသေလႄႈ ထိုင်တီႈမီးလုၵ်ႈလၢင်းၵေႃႈ ၵွႆးဢဝ်ၶိုၼ်ႈၵၢၼ်ၶိုၼ်ႈၵျွင်း ၶိုၼ်ႈသွၼ်ၶၼၢၼ်းယဝ်ႉသေလႄႈ ႁႃလွင်ႈပၢႆႈႁူႉ ၼေႃႈ တီႈမိူင်းပိူၼ်ႈၼႆႉၵေႃႈၼေႃႈ ၵိုတ်းယၢၼ်သေမဵဝ်း မၼ်းၵေႃႈဢမ်ႇၵႅၼ်ႇၵိုတ်းလႆႈသေ။ ယိၼ်းၸူမ်းၶႃႈ မၢဝ်ႇတႆးထုင်ႉယႂ်ႇ ထုင်ႉယႂ်ႇမိူၼ်ၵၼ်ၶႃႈၼေႃႈ။ ဝႃႈယႃႇၵႃႈ မီးဢႃႇလုၵ်ႈလၢင်းဢႃႇၵေႃႈ ႁႂ်ႈလူဝ်ႇဢဝ်ၶိုၼ်ႈၵျွင်းဢႃႇ ၶိုၼ်ႈၼႃႈႁဵၼ်း ဢၢင်ႈဢဵၼ်းၼႆ ပေႃးႁူႉၼေႃႈ လိၵ်ႈလၢႆး ၵူႈပၢႆးဢႃႇ ၵူႈၶႃႈ ဢၼ်ၵေႃႈပဵၼ်ပေႃႈပဵၼ်မႄႈမႃးတႃႇၼႆၵေႃႈ ပေႃးလႆႈႁဵတ်း ၶဝ်ႈမႃး ၶဝ်ႈမႃး သဵင်လင် သဵင်လင် ပဵၼ်ပေႃႈမႃးတႃႇၼႆၵေႃႈ ပေႃးလႆႈႁဵတ်း မႃးထွမ်ႇၵႂၢမ်းၼမ်ၵၼ် ၵၢၼ်ၼႆႉယဝ်ႉ။ ယၢမ်းလူင်းယၢမ်းၼႆႉ ပိၼ်ႇယၢမ်းသူႇၼေႃႈ လူင်းၼႆႉ ၶၼၢၼ်းၵဵင်း ၼႆႉၼႆႉ တူၺ်းပၼ်လူးၼေႃႈ ဢမ်ႇငၢႆႈတီႈၼႃႈၼေႃႈဝႃႈ။ ႁႃႉလူဝ်ႇ တဵမ်မိူဝ်ႈပီလႆႈဝႃႈ ႁႃႉ ၽႅဝ်ထွင်ႇဝႃႈ ႁႃႉ တူၵ်းမႃးၼေႃႈ။ ႁႃႉလူဝ်ႇ ၽႅဝ်ထွင်ႇတူၵ်းမႃး တူၺ်းလူၵၢင်ၸဝ်ႈဢွၵ်ႇငႃးလႃး ၶႃႈတီႈၸိၵ်းၵူႈဝၼ်းဝႆႉ ဢႃႇၽၢၼ်ႇဝႃႈ ၶပ်ႉၶွမ်ႇႁဵတ်းၼႃႇပၢၼ်ဝႃႈ ၶပ်ႉဢႃႇၶွမ်ႇႁဵတ်းၼႃႇပၢၼ်ၼႃႇ ၸိုင်ဝႃႈ ၶဝ်ႈမႃးထွမ်ႇၵႂၢမ်းၶႃႈၼေႃႈ မေႃၵႂၢမ်းယဝ်ႉၶႃႈ။ ၵွႆးဢႃႇ ၵႃႈထိုင်မိူဝ်ႈလဵဝ် တီႈၼေႃႈ လုၵ်ႈယိင်းဢႃႇ ၸဝ်ႈသွင်ၵေႃႉၼႆႉၵႂႃႇ လွမ်ၶိုၼ်ႈႁဵၼ်းၼႃႈ ၶိုၼ်ႈၵျွင်းၵႂႃႇ သုတ်းၸၼ်ႉထိုင်ယွတ်ႈသေလႄႈ ၵွႆးၵႃႈထိုင်တီႈၵမ်းၼႆႉ ပဵၼ်ႁတ်းႁၢႆ ၼုမ်ႇသုင်မႃး တီႈဢဝ် တီႈပိူၼ်ႈသုင်မႃး။ ယိၼ်းၸူမ်းၵူႈၵေႃႉၵူၼ်းၶႃႈ။ ၶႃႈယႃႇ ၵႃႇသႃႇယႃႇ ၶႃႈၼႆႉၵေႃႈ မႃးယွင်ႈ မႃးၼမ်ၸႂ် ပီႈသွင်ၵေႃႉၶဝ်ယဝ်ႉသေလႄႈ ၼေႃႈ လွင်ႈတၢင်းတုၵ်ႉ ႁိုဝ်ဝႃႈ လွင်ႈတၢင်းမႆႈႁိုဝ်ဝူၼ်ႉ ပဵၼ်ၸိူင်ႉႁိုဝ်ၵေႃႈ ၶုၵ်း ၶုၵ်းၸႂ်မိူဝ်ႈၵွၼ်ႇ ၼႃႇ ၵွၼ်ႇ ၶပ်ႉမႃး ၶွမ်ႇႁဵတ်း ၼႃႇ ၵၢၼ်ၼႃႇ ၸိုင်ႁႂ်ႈပေႃးပူၼ်ႉတၢင်း ယၢၵ်ႈတၢင်း ပီႈၼွင်ႉၵေႃႈ သႄႉဝႆႉပၼ်ၼႃႇ။ မွၵ်ႇသႄႉ ယႃႇပေမူတ်းမႃး လၢႆးသူၼ်း ယႃႇပေမူတ်းၵႄႈ။ ၶမ်ႈလႂ်ၵေႃႈဝႃႈ ပႅတ်ႇမူတ်း ပႅတ်ႇမူတ်းဢေႃႈ။ ၼႆႉၼႆႉ ပဵၼ်ပၼ်လုၵ်ႈၼွင်ႉ ဢမ်ႇငၢႆႈတီႈၼႃႇၼေႃႈ။ ၵေႃႈလဵဝ် ယွၼ်ႉပိူဝ်ႈဝႃႈ သွင်ၶိူဝ်းတဵမ် ပေႃးဝႃႈ တဵမ်မၼ်းမီးတီႈၸိုဝ်ႈ ႁႂ်ႈပွၼ်ႈၶိုၼ်း သီပဵင်း ၸႂ်ပဵင်း ၶေႃး ႁႂ်ႈပဵင်း ပေႃးႁွမ်ဢဝ် ႁႃငိုၼ်းတွင်း ၼေႃႈ တွတ်ႇထုင်ႉ တွတ်ႇထွင်ႇ ဢမ်ႇ တေႃႇတေႃႇ ယၢၼ်မူတ်းယဝ်ႉ ဝႃႈမၼ်း ၼႃႇ ႁိုင်ၶိူဝ်းလွင်ႈသူၸဝ်ႈၶပ်ႉမႃးၶိုၼ်း။ ယၢၼ်ၵူႈမူတ်းယဝ်ႉ ယၢၼ်ၵူႈမူတ်းယဝ်ႉ ပီႈၶႃႈဢိူၺ်း ၽၢင်မၼ်းၵေႃႈ လၢႆးသူၼ်းၼႆႉ ၸိူင်ႉမူတ်းၼႃႇ။ လၢႆးသူၼ်းၸိူင်ႉမူတ်းၼႃႇ။ ၶႂ်ႈဢႃႇၵႃႇ ထိုင်ဝႃႈ ႁွမ်ဝႆႉပီၼိုင်ႈ ဢိတ်းၼႃႈၼိုင်ႈ ဢွတ်းယဝ်ႉသေလႄႈ ႁွမ်ဝႆႉလိူၼ်ၼိုင်ႈ ဢိတ်းၼႃႈၼိုင်ႈ ဢွတ်းယဝ်ႉသေလႄႈ ၵွႆးၵႃႈ ပီၼႆႉမႃးၵေႃႈ မီးယဝ်ႉၼႆၵေႃႈ မီးထႅင်ႈၼေႃႈ လွမ်ယၵ်ႉတူၺ်း ႁၼ်ၶမ်းၸဝ်ႈလိူဝ်မႃး ႁၼ်ၶမ်းၸဝ်ႈၼေႃႈ လိူဝ်မႃး။ 500 မႃးလႄႈၼေႃႈ။ ၼႆႉသႅၼ်ၼေႃႈ သွင် ဢၼ်ၼႆႉမိုၼ်ႇၼေႃႈ။ ၼႆႉၼႆႉ ထိုင်တီႈငၢႆႈၼႃႇၼေႃႈ ငိုၼ်းဢွၼ်ႇငႃး သမ်ႉသႂ်ႇ တိူၵ်ႈ လွင်ႈၼႃႈတဵမ်ငႃး လူင်မႅၼ်ႈၼႆႉၵေႃႈ ၵွႆးၵႃႈ ပီၼႆႉ သူၵေႃႈ ပေႃးၵႂႃႇမိူဝ်းသိုဝ်ႉဢဝ်ၵႃႈ။ ၵွႆးၵႃႈၼေႃႈ ၵၢၼ်ယၢၼ်ပေႃႈယၢၼ်မႄႈ ၵွႆးၵႃႈၼေႃႈ ၵၢၼ်ယၢၼ်ယၢၼ်မႄႈ ယၢၼ်ပီႈယၢၼ်ၼွင်ႉ ၼေႃႈ ပိူၼ်ႈၼႆႉၵေႃႈ မၼ်းဢမ်ႇ 200 တေႃႇ မၼ်းၶိုၼ်ႈတၢင်း ပီႈသွင်ၵေႃႉၶတ်းၸႂ် မၼ်းၶိုၼ်ႈတၢင်း ပီႈသွင်ၵေႃႉၶတ်းၸႂ် တႄႉယဝ်ႉ။ ၼႆႉ ပီႈၼွင်ႉမိူင်းယႂ်ႇၵေႃႈ ၵေႃႈတူၺ်းၼႃႇ။ ၶႃႈၵေႃႈ ပဵၼ်ဢၼ်ၸွမ်းသမ်ႉၼမ်ၼႃႇ ႁႂ်ႈလူတ်းတွၼ်ႈတႃႇမိူၼ်ၼင်ႇ ပီႈၼၢင်းယဵၼ် တင်းပီႈၼုတဝ်ႇ ၶဝ်တဵမ်ၽူဝ်တဵမ်မေး တဵမ်ဢၼ်တၢင်းငိုၼ်းတၢင်း တဵမ်ဢၼ်လုၵ်ႈလၢင်းၵၢင်ၸႂ် ပဵၼ်ဢၼ်ပဵင်းပေႃးသုတ်းၼႃႈပၵ်းငႃး ၶႃႈၵေႃႈဢမ်ႇယွမ်း ဢမ်ႇသမ်ႉမီးမိူဝ်ႈၵုင်ႇသမ်ႉသုတ်းသဵင်ႈၼႃႇၼေႃႈ။ ယွၼ်ႉပိူဝ်ႈသူၸဝ်ႈၼႃႇ ႁပ်ႉႁွင်ႉယူႇမၢၼ်ႈၼႃႇမၢၼ်ႈ ၼႆလႄႈ ၸၢႆးၶႃႈၼႆႉၵေႃႈ ၸွင်ႇႁွတ်ႈမႃး ၽႅဝ်ၸွင်ႇလႆႈမႃးၽႅဝ်ၼႆႉ။ လႆႈ ဝႃႈယႃႇၵႃႇသႃႇယႃႇၶႃႈ တဵမ်မိူဝ်ႈသဝ်း တီႈပွတ်းၼႃႈထုင်ႉႁဝ်းၼၼ်ႉ ၸႂ်ၶႃႈယိၼ်းသတ်ႉတႃႇဝႃႈ သူၵေႃႈမီးယဝ်ႉ ဢၼ်လွင်ႈငိုၼ်းလွင်ႈၶမ်းၼႆႉ ၵွႆးၵႃႈ ၸႂ်ၶႃႈၼႆႉၵေႃႈ တဵမ်မိူဝ်ႈသဝ်း တီႈႁိူၼ်းတီႈၼၼ်ႉ ယိၼ်းသတ်ႉတႃႇဝႃႈ သူၵေႃႈမီးယဝ်ႉၼေႃႈ လွင်ႈငိုၼ်းလွင်ႈၶမ်းၼႆႉ ၸႂ်ၶႃႈ ယွၼ်းဝၼ်းဝႃႈ သွင်ၵမ်းပႃႈလင်လိုၼ်း ဝၼ်းဝႃႈ သွင်ၵမ်းပႃႈလင်လိုၼ်း။ ၼႆႉၼႆႉ ၶႃႈၵေႃႈႁႄႉဝႃႈၵႃႈၵႃႈ ၶႃႈၵေႃႈႁႄႉဝႃႈၵႃႈၵႃႈ ၸူးဢဝ်သေမီးဢွၼ်ႇ ၵေႃႈၽၢတ်ႇတၵ်းသေလႄႈ ၵွႆးၵႃႈ ထိုင်မိူဝ်ႈလဵဝ်ၼႆႉ ၶွင်ပိူၼ်ႈဢၼ်ပီႈၼုတ်ႈ ဢွၼ်ႇႁဝ်းၸွႆႈပၼ်ငိုၼ်း။ ဝႃႈယႃႇၵႃႇသႃႇယႃႇၶႃႈၼႆႉၵႂႃႇ ပေႃးလႆႈယၢၼ်တီႈႁိူၼ်းၼႃႈ တီႈႁွတ်ႈမႃးလၵ်းတိူင်း ထုင်ႉမိူင်းၸိုင်ႈထႆးၼႆႉလႄႈၵေႃႈ ပဵၼ်ထႅင်ႈသူၸဝ်ႈသွင်ၵေႃႉသေလႄႈ လွင်ႈပႂ်ႉႁပ်ႉပႂ်ႉႁွင်ႇ တေႃႇဢမ်ႇမႃးပွႆႇပႃႇလႃႇ ဢမ်ႇမႃးၵႃႈလိုမ်းပီႈလိုမ်းၼွင်ႉ ၸႃႇယႃႇၶႃႈၸူမ်းသူ ၸႃႇယႃႇၶႃႈၸူမ်းသူ တီႈယဝ်ႉ။ ၶႃႈ ၶႃႈ ၶႅပ်းလႄႈၶႃႈ ယိၼ်းၸူမ်းၶႃႈၼေႃႈ တီႈမႃးပၼ်လိၵ်ႈပၼ်ႁႅင်းၶႃႈ။ ၼႆႉ တူၺ်းၵၼ်လူးၼေႃႈ ယွၼ်ႉပိူဝ်ႈဝႃႈ လွင်ႈဢၼ်ႁဵတ်းၼႃႈၵၢၼ် သူၵေႃႈပဵၼ်ဢၼ်ၶတ်းၼႃႈၸႂ် တၢင်းၵူႈတၢင်းမီးၼေႃႈ။ ယွၼ်ႉပိူဝ်ႈလွင်ႈဢၼ်ႁဵတ်းၼႃႈၵၢၼ်ၼႃႈ သူၵေႃႈပဵၼ်ဢၼ်ၶတ်းၼႃႈၸႂ် တၢင်းၵူႈတၢင်းမီး တၢင်းၼႆႉႁိုဝ်ႁၼ်မႃး ႁိုဝ်ဢၼ်ၶၢင်းၸဵပ်းၶၢင်းၶတ်း ႁႂ်ႈပဵၼ်ႁိုဝ်ၵေႃႈလတ်းၼႃႈ သူလတ်းသူၵေႃႈလွင်ႈငိုၼ်းလွင်ႈတွင်း လႆႈတိုၼ်းဝႃႈဢမ်ႇမႃးၵၼ် ၵူဝ်ႁိုဝ်ၵူဝ်ႁဵတ်းၼႃႈၼၼ်ႉၼႃႈ တိုၼ်းဝႃႈဢမ်ႇ ႁွၼ်ႇ ၵူဝ်ႁိုဝ်ၵူဝ်ႁဵတ်းၼႃႈၼၼ်ႉၼေႃႈ ၶႃႈၼေႃႈ ၸိူဝ်းဢၼ်ၸိူဝ်းၶွင်ပၢႆး ၵၼ်ၼေႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ ၸိူဝ်းၵူႈလႆႈၵူႈသျႄး ၸိူဝ်းတၢမ်းမၼ်းၵၼ်ၽွင်ႈၶႃႈ ၵူႈၵေႃႉၶႃႈ။ ၵွႆးဢႃႇ ၵႃႈမႃးပွၵ်ႈသူၵေႃႈၼေႃႈ ၶႂ်ႈႁိုဝ်ၵေႃႈမၼ်းႁိုဝ်ၼၼ်ႉၼေႃႈ ၶႂ်ႈဢူၼ်ႈၵေႃႈမၼ်းဢူၼ်ႈ ႁိုဝ်သမ်ႉႁတ်းၼႃႈပွင်ၶၢင် ၶူမ်ႈပႃးလုၵ်ႈမေး ဢွၼ်ႇၸွမ်းပႃႈလင်လိုၼ်း ဢွၼ်ႇၸွမ်းပႃႈလင်လိုၼ်း။ ဝႃႈယႃႇၵႃႈ ၶွင်ပိူင်ငိုၼ်းၼႃႇ လႄႈၶမ်းၵေႃႈမီးယဝ်ႉ၊ ႁႄႉဝႃႈ ၶွင်ပိူင်ငိုၼ်းလႄႈၶမ်းမႃးၵေႃႈမီးယဝ်ႉ ထိုင်တီႈပီၼႆႉဢႃႈ ယၢမ်းမိူဝ်ႈပီမျၢတ်ႈၼႃႇ ႁႃႈပီၵျႃႉသေလႄႈ သူၵေႃႈပေႃးလႆႈလိူဝ်သိုၵ်းၵႃႈ တွၼ်ႈၵဵင်ႇ ဢႃႈ မႃးယႃႇ မႃးႁွတ်ႈၼေႃႈ တီႈႁွင်ႈၵၢၼ်ၼႃႇ မိူဝ်ႈသိုၵ်းၵႃႈ တီႈၵဵင်ႇ ဢႃႈ မႆႈလွမ်ႁူဝ် မႃးႁွတ်ႈႁွင်ႈၵၢၼ်ၼႆႉ။ ၸႂ်ႈတႄႉ ၸႂ်ႈတႄႉ။ ဝၢႆး ဝၢႆး။ ပႆႇလူႇယွၼ်းဝႃႈ ႁွမ်ငိုၼ်းႁွမ်ၶမ်းမႃးၵေႃႈ တဵမ်လႆႈယဝ်ႉၼေႃႈ။ ပီၼႆႉ တေလႆႈဝႃႈ ပဵၼ်ဢၼ်ပဵင်းၸႂ်ပဵင်းၶေႃး ပဵၼ်ဢၼ်ပဵင်းပေႃးတီႈသွင်ၸဝ်ႈ ၵွႆးၵႃႈ သမ်ႉမီးလွင်ႈတၢင်းတုၵ်ႉတၢင်းယၢပ်ႇ မဵဝ်းၸိူင်ႉႁိုဝ်ၼေႃႈ ႁဝ်းႁၼ်တီႈၼေႃႈ။ ဢဝ်ၶႃႈ ဢဝ်ၶႃႈ။ ၵုမ်ႇယမ်လၢႆး သတိတွင်းၼၼ်ႉ ၵွႆးဢႃႇ ၵၢၼ်ၼႆႉ ၸၢႆးဢႃႇၶႃႈ ၼႆႉၵေႃႈ လွၼ်ႉယုၵ်ႉယေႃး ယွင်ႈဢၢမ်းတီႈ သူၸိုဝ်ႈငိုၼ်းၼႃႈ သူၶမ်းမႃးၵေႃႈ မၼ်းထူၼ်ႈထီး သီႇမႃး ၵူႈလၢႆး ၵူႈလၢႆး ၶႃႈၸၢႆးသုတ်းတွင်း ယင်းပၼ်တူၺ်း ၶႃႈ ၶႃႈ ၶမ်ႈၼႆႉ ပၼ်လႆႈၵွႆး။ ၶႃႈ။ ႁေႃးယႃႇၵႃႈၼွႆႉ ၶွင်ၶႃႈၼႆႉၶႃႈၼေႃႈ ၸေႈဢႃႈ ၶူးၼမ်ႉဢႃႈ ၶူးၼႆႉဢဝ်သေလႄႈ ၵွႆးၵႃႈၸၢႆးၶႃႈ လွမ်ယၵ်ႉၵႃႈ တူၺ်းၵႃႈ တီႈလႂ်ၵေႃႈ ဢမ်ႇသမ်ႉလွမ် သမ်ႉမီးတီႈမၼ်း သမ်ႉမၼ်းၼႃႇ သဝႃႇ ႁဝ်းၶႃႈမႃးလႄႈ သဝႃႇယူႇ ၵိုၵ်းၵႃႈႁူမ်ႈၸွမ်းၵၼ်ၼႃႇ မၼ်းႁၢင်ႈမီးၵႃႈမီးၶၼ် တေယဝ်ႉၼႆႉ။ ၶႃႈ ၶႃႈ မႂ်ႇသုင်ၶႃႈ။ ႁႃး မႃးၶႃႈၵၼ်ၼႆႉ ဢဝ်ၵၢင်ၵၢင်မႃးၶိုၼ်း။ တူၺ်းလူးၼေႃႈ လူႇသီႇၼၼ်ႉၼေႃႈ မီးယဝ်ႉၼႃႇၼေႃႈ ၸိုင်ႁႂ်ႈမီးထႅင်ႈၼႃႇၼေႃႈ လႆႈတီႈၶႃႈၵေႃႈ တီႈသုတ်းၼႃႇ တွင်းၵၢမ်ႇ တွင်းၵၢမ်ႇလီ တီႈလႄႈ ၼႂ်းႁွင်ႈငၢၼ်းႁဝ်းသဝ်း တီႈႁႂ်ႈမီးလမ်မီးဝဝ်း လွင်ႈလႂ်ၵေႃႈ ၸိုင်ႁႂ်ႈၵုမ်ႇမႃးလုမ်း ၶွင်ပိူဝ်ႈသူၵေႃႈ ပဵၼ်ၵေႃႉဢွၼ်ၼႃႈထူဝ်း ႁူဝ်ၼႆႉ။ မႃးၶႃႈ မႃးၶႃႈ ပီႈၼွင်ႉၶႃႈ။ ထူဝ်းရသပ်းၼႆႉၵေႃႈ ပဵၼ်သင်ဝႅၼ်ၼႃႇမႃး။ ႁႄႇလူဝ်ႇ ၶႃႈၵေႃႈ လၢတ်ႈတႃႇၵႃႈ သုတ်းတွင်း တိူင်းဝႃႈ တဵမ်ထႅင်ႈၼႆႉ ပေႃးဝႃႈ ၵိုၵ်းႁူမ်ႈပႃးလုၵ်ႈလၢင်း တႃမူၼ်းၶႃႈၸဝ်ႈ တႃမူၼ်း။ ဝႃႈယႃႇၵႃႈဝႃႈၶႃႈ မႃးထၢင်ႇတိူင်း ထုင်ႉမိူင်းၼႆႉၼႆၵေႃႈ ၸႂ်ၶိုင်ၵိူဝ်ၸႃႉၸိူဝ်း ပီႈၸိူဝ်းၼွင်ႉသေလႄႈ ႁဝ်းဝႃႈၶႃႈၼႆႉၵေႃႈ တၵ်းႁႃၵျေႃႇတႃႇသေ တိုၼ်းၼမ်မီးယႃႇမႆႈမီးယႃႇ ၶီဝႃႈ လီဝႃႈမၼ်းလီ ပဵၼ် ဢဝ်သႂ်ႇသိူဝ်ႈ သႂ်ႇသိူဝ်ႈမၼ်းၼႃႇ။ ယွၼ်ႉပိူဝ်ႈဝႃႈ ပီႈႁဝ်းၶဝ်ၵေႃႈ ပဵၼ်ဢၼ်ၶတ်းၼႃႈၸႂ် တၢင်းၽူဝ်တၢင်းမေးတီႈၼေႃႈ။ ပဵၼ်ဢၼ်ၶတ်းၸႂ် တၢင်းၽူဝ်တၢင်းမေး ႁႂ်ႈလုၵ်ႈၵႃႈၶႂ်ႈၶီႈ ၶီႈၵႃႈၶႂ်ႈယွမ်းယွမ်းမႃး ႁႂ်ႈလုၵ်ႈၵႃႈၶႂ်ႈဢၼ်မီးၸဵပ်းမီးၶတ်း တေႃႇဢမ်ႇမႃးတူၵ်း ၵွႆးၵႃႈ ပဵၼ်ဝႃႈၶႃႈမႃးယၢပ်ႇ ပဵၼ်ဝႃႈဢမ်ႇသမ်ႉမီးလွင်ႈတၢင်းတုၵ်ႉၼေႃႈ တၢင်းႁႃငဝ်ႈ ထိုင်တီႈပီႈလႆႈပေႃးလႆႈမႃးၶၢမ်ႇပဵၼ်ၽူႈလၢတ်ႈၼႃႈမဝ်တီႈၼေႃႈ။ ၵွႆးၵႃႈ ထိုင်တီႈပေႃးလႆႈပဵၼ်ၵေႃႉၼႃႈ ႁဝ်းဝႃႈၶႂ်ႈႁဵတ်းလွင်ႈၵၢၼ်လွင်ႈငၢၼ်း ၵႃႈတီႈၼႆႈၼႆၵေႃႈ ၵွႆးၵႃႈ လီယဝ်ႉ ၸိုင်ႁႂ်ႈလီထႅင်ႈ ပီႈႁႂ်ႈမီးၸႃႉမီးၸူမ်း ႁဝ်းၵူႈၵေႃႉၵူႈၵူၼ်း ယူႇပွင်ႁူမ်ႈၵၼ်ၼေႃႈ ယူႇပွင်ႁူမ်ႈၵၼ်ၼေႃႈ။ ၼႄႇၼႄႇ ၸိူၼ်းႁဝ်းၶႃႈယူႇၵႃႈ ႁႅၼ်းၸိူၼ်းၵၼ်ႁဝ်းၶႃႈယူႇၵႃႈ တဵမ်မၼ်းသလႃႇတမ်ႇ ၵေႃႈဝႃႈၵူႈၵေႃႉၵေႃႉၼႃႇၼေႃႈ ပီႈၼွင်ႉတင်း ၸဵင်ႇၸဝ်ႈ ႁႂ်ႈပေႃးယူႇၵျေႃႇၵျေႃႇ သေလႄႈ ပဵင်းဢႃႇပေႃး။ ၸိုင်ႁႂ်ႈပေႃးလႆႈပဵင်းဢႃႇ သဵၼ်ႈတႂ်ႈသဵၼ်ႈၶေႃး ၵူႈၵေႃႉၵူႈၵူၼ်းၼႃႇ ၼွင်ႉဝၼ်းၼႆႉၶႃႈ ထိုင် ၵႃႈဝႃႈ မိူၼ်ၼႃႈပီႈမိူၼ်ၼွင်ႉႁဝ်း ဢွၵ်ႇၼႂ်းတွင်ႉႁၢင်ႈလဵဝ်ဢႃႈ၊ ၸိုင်ႁႂ်ႈမိူၼ်ပီႈမိူၼ်ၼွင်ႉႁဝ်း ဢွၵ်ႇၼႂ်းတွင်ႉႁၢင်ႈလဵဝ်ဢႃႈ ၼၼ်ႉၼႃႇ။ ၶႃႈၼေႃႈ မႂ်ႇသုင်ၶႃႈၼေႃႈ ပေႃႈလုင်း ၸၢႆးၶဝ် လုင်းလဵင်ႉမိူင်းယႂ်ႇၶႃႈၼေႃႈ တီႈၶဝ်ႈမႃးၸွႆႈၶႃႈၼေႃႈ ပွၵ်ႈသၢမ်မိူင်းယႂ်ႇၶႃႈၼေႃႈ။ တူၺ်းပၼ်လုင်းၼေႃႈ ၼႆႉၵေႃႈယွၼ်ႉပိူဝ်ႈဝႃႈ လွင်ႈဢၼ်ၸိၼ်းတႃသွင်ဢႃႇၶိူဝ်းၵေႃႈၼေႃႈ ႁႂ်ႈလႆႈပဵၼ်ဢၼ်ပဵင်းဢႃႇပေႃး ၸႅတ်ႈတေႃႇလူင်လၢင်ၼေႃႈ။ ယွၼ်ႉပိူဝ်ႈလွင်ႈဢၼ်ၸိၼ်းတႃသွင်ဢႃႇၶိူဝ်း ပဵၼ်ဢၼ်ပဵင်းဢႃႇပေႃး ၸႅတ်ႈတေႃႇလူင်လၢင်ဢႃႇ ႁေဝႃႈ ယၢမ်းမိူဝ်ႈဢၼ်ဢဝ်တိၼ်ပႆဝႃႈ ႁႃမိူဝ်ႈၵႆမိူဝ်ႈၸမ် ၸွမ်းဢၼ်ဝတ်ႉဝႃး ၽႃၸွင်ႇၶမ်း ၽူႈလႆႈဢဝ်သွင်တိၼ်ဝၢင်းဢႃႇ တၢမ်ယဝ်ႉသေလႄႈ ပႆမိူဝ်ႈသိုဝ်ႈတေႃႇၶိပ်ႉၵႃႈဝၼ်းမႂ်ႇမႂ်ႇ ဝၼ်းလုၵ်ႈၼွင်ႉတပႄးလႄႈလႃႈဝႃႈလႄႈ မိူဝ်ႈဝတ်ႉဝၢၼ်ႈသႃႇထုၸွမ်းၵၼ်ၼႆႉ။ ၶဝ်ႈၼႂ်းၶျွင်ႈမႃးၵေႃႈ ၵျေႃႇၶႃႈ။ ယၢမ်းလႃႈသုတ်းၶႃႈၼေႃႈ ပႆႇလႆႈလႅၵ်ႈၶႃႈ။ ၵွႆးဢႃႇၵႃႇ ထိုင်တီႈၵမ်းၼႆႉ ၵွႆးဢႃႇၵႃႇ ထိုင်တီႈၵမ်းၼႆႉ သူၵေႃႈမီးလူတ်ႉၵႃးယဝ်ႉသေလႄႈ တဵမ်လုၵ်ႈၼွင်ႉတပႄး ပီႈၼွင်ႉတင်းသဵင်ႈၸိူဝ်းၼႆႉ ၼေႃႈ ၶႂ်ႈမိူဝ်းၵႃႈဝတ်ႉၵႃႈဝႃးၵေႃႈႁိုဝ်ဝႃႈ ၵႂၢမ်းယုၵ်ႉၵႃႈဝဵင်းၵေႃႈႁိုဝ်ဝႃႈ သူၵေႃႈဢၼ်ပဵၼ်ၽူႈဢၼ်ၼႃႈ ၶမ်ၶွမ်ႈၼေႃႈ ဢၼ်မိူဝ်ႈယၢင်ႈပႆၸွမ်း ဢၼ်မိူဝ်ႈယၢင်ႈပႆဢႃႇၸွမ်း။ မႂ်ႇသုင်ၶႃႈဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈၼေႃႈ။ ယိၼ်းၸူမ်းၶႃႈ တီႈမႃးပၼ်ဢဵၼ်ပၼ်ႁႅင်း မႃးထွမ်ႇၼႆၶႃႈၼေႃႈ။ တိတ်းတၢမ်းမႃးၵေႃႈလႆႈၼႆႉ။ ဢႃႇယႃႇ ၵၼ်ဢေႃႈ ၶႆႈၵႃႈၼၼ်ႉမိူဝ်း ပုၼ်ႉၼႆၵႂႃႇ ဢေႃႈ ၶႆႈၵႃႈၼၼ်ႉမိူဝ်း ပုၼ်ႉၼႆၵႂႃႇ ၵွႆးၵႃႈၸပ်းမႃး မႃး မႂ်ႇ ၸိူဝ်းဢႃႇ ၵေႃႉဢွၼ်ၼႃႈထူဝ်း ႁႃႈႁူဝ် ၵွႆးၵႃႈ ၽႂ်ၵေႃႈႁဵတ်းဝႃႈ ၵျေႃႇၼႃႇ ၵျေႃႇၼႃႇ တဵမ်လွင်ႈတပဵၼ်ႇ ထိုင်ႁူမ်ႈၼႆႉ ၽူဝ်ၼႆယဝ်ႉ။ တူၺ်းၵၼ်လူးၼေႃႈ ယွၼ်ႉပိူဝ်ႈဝႃႈ ၸိူဝ်းႁဝ်းၶႃႈၼႆႉ သဝ်သေၸွမ်းၵၼ်ၼေႃႈ ႁႂ်ႈလူဝ်ႇသဝ်သေၸွမ်းမႃးၵၼ် ပဵၼ်ဢၼ်ပဵင်းဢႃႇပေႃး ႁႂ်ႈလူဝ်ႇပဵၼ်ဢၼ်ပဵင်းၸႂ်ပဵင်းဢႃႇၶေႃး မီးတဵမ်လၢႆၵူၼ်းမိူင်းဢႃႇ မီးတဵမ်ဢၼ်လၢႆၵေႃႉမိူင်းၵူၼ်းၼေႃႈ ၸၢႆးမူၼ်းၶႃႈၼႆႉၵေႃႈ ႁႂ်ႈဝႃႈၵျေႃႇယူႇတႃႇသေႇဝႃႈ ဢမ်ႇသမ်ႉမီးလွင်ႈတၢင်းတုၵ်ႉတၢင်းယၢပ်ႇ ဢမ်ႇမီးလွင်ႈတၢင်းမႆႈတၢင်းႁႃႉ ၶီႈဝႃႈမၼ်းၼႃႇလီၼေႃႈ။ ၼႆႉၶဝ်လဝ်ႈၼေႃႈ ၶႃႈ မီးလဝ်ႈဢႃႈ မီးလဝ်ႈမီးလဵဝ်ဢႃႈ ၸဝ်ႈၸိၵ်းၵႂႃႇၵေႃႈ ၸဝ်ႈၸိၵ်းၵႂႃႇ မီးၼမ်ႉသူၼ်းၼမ်ႉဝၢၼ်ၼႆႉ ၵမ်းၸိၵ်းသမ်ႉလႆႈ။ ဝႃႈယႃႇၵေႃႈ ႁႃႈၵွႆးၵႃႈ သူၵေႃႈပဵၼ်ၵေႃႉၼႃႈၸီႇလီ ၸဝ်ႈသမ်ႉသမ်ႉယင်း ပဵၼ်ၵေႃႉၸွမ်းပလၢင်ႇၼႆႉၼႆၵေႃႈ ႁိုဝ်သမ်ႉမီးသမ်ႉမီးသူမ်ႈ ၵွႆးၵႃႈ ၽႂ်ၵေႃႈၸွမ်းၸွမ်းယၢၼ်သေလႄႈ ၸွမ်းသမ်ႉႁဵတ်းလွင်ႈၵၢၼ်လွင်ႈငၢၼ်း ဢွၼ်ၸွမ်းပလၢင်ႇလိုၼ်း ဢွၼ်ၸွမ်းပလၢင်ႇလိုၼ်း။ ဝႃႈယႃႇၵႃႈ ၶႃႈမႃး သမ်ႉႁႃလွင်ႈၶဝ်ႈလွင်ႈငိုၼ်းၼႃႈ ထုင်ႉမိူင်းၼႆႉၼႆၵေႃႈ ႁဝ်းၶႃႈပဵၼ်ၸုမ်းၸိူဝ်း ၸႃႉၸိူဝ်း ပီႈၶဝ်ဝတ်ႉမႃး ပႃးတၢင်းၼမ်ဝၼ်းၼႃႈ ဝၼ်းၼႃႈ ႁဝ်းၵေႃႈဢမ်ႇမႃး သွၼ်မီးလွင်ႈတၢင်း ၸႃႉတၢင်းမွင် ဢမ်ႇပွႆႇပၼ်ႁႂ်ႈမီးလွင်ႈတၢင်း ၸႃႉတၢင်းမွင် တႄႉယဝ်ႉ။ ဢဝ်လွႆးလွႆးၶႃႈ ၼႃႈၶႃႈ ဢဝ်လွႆးလွႆးၶႃႈ။ ၶႂ်ႈမီးႁႃႉ ပီႈၼွင်ႉဢိူၺ်း လွင်ႈၼႆႉ ပီႈလႆႈႁဵၼ်းၼႃႇ သူၼႆႉ ယူႇဝႃႈၼႆ။ ၶိုၼ်းသင်ၶႃႈ။ ၼႆႉ တူၺ်းၵၼ်လူးၼေႃႈ။ ၶႃႈၵေႃႈ တေဢဝ်ဝၼ်းမိူဝ်ႈၶမ်ႈၼႆႉ ၵႂႃႇပႃးတၢင်းၼႃႈၼေႃႈ။ တေဢဝ်ၶမ်ႈၶိုၼ်းၼႆႉ ၵႂႃႇပႃးတၢင်းၼႃႈ။ ၶႃႈၵေႃႈ တေသူးတွင်းပၼ်ၼႃႈသူဝႃႈ ႁႃတၢင်းငိုၼ်းတၢင်း တီႈမၼ်းတၢင်းၽူဝ်တၢင်းမေး ႁႂ်ႈဢၼ်ယူႇလီၵိၼ်ဝၢၼ်ဝႃႈ ႁႃႁဵတ်းၼႃႈၵၢၼ် တွၼ်းၼႃႈတူႈ ၶႃႈၼေႃႈ ၵူႈသမ်ႉမႃးသမ်ႉ ဢမ်ႇမီးတီႈဢၼ်ယုပ်ႈယွမ်း မႃးသင်တၢင်းဢႃႇၼႃႇတၢင်းဢႃႇလင်ၼႆႉ။ ၵွႆးဢႃႇၵႃႇ ပီႈႁႂ်ႈမီးလွင်ႈဢႃႇၵၢင်လွင်ႈမဝ်း ၵႃႈႁဝ်းသူးတွင်းၵေႃႈ ထႅမ်ၸွႆႈပၼ်ယဝ်ႉၶွင်ပိူဝ်ႈ သူၵေႃႈမီးၼမ်ႉၸႂ်ၼမ်ႉၶေႃး ၸေႇတၼႃႇမႃးၸွႆႈပၼ်ႁႅင်း ၽၼ်းမႃးၸွႆႈပၼ်ႁႅင်း။ ၵွႆးဢႃႇၵႃႇၼေႃႈ ၶမ်လႅင်းဢႃႇ ၶမ်လႅင်းဢႃႇ ယဝ်ႉသေလႄႈ ၵွႆးဢႃႇၵႃႇ သူၵေႃႈ ၸိုင်ႁႂ်ႈပေႃးလႆႈၶႅမ်ႉ ၶႃႈတႃႇသေ သိင်ႇဢႃႇပေႇ ၵၢၼ်ၼႃႈႁိူၼ်းၼႃႈၼႃႈယေး ႁႂ်ႈပဵင်းသႂ် ၵၢၼ်ၼႃႈႁိူၼ်းၼႃႈၼႃႈယေး ႁႂ်ႈပဵင်းသႂ်လႃႈၼႃႈ။ ၶႃႈ ၶႃႈ။ ၼႆႉ တူၺ်းၵၼ်ၶႃႈလူးၼေႃႈ ႁႂ်ႈဢၼ်ပဵင်းၸႂ်ပဵင်းၶေႃးၼႃႈ ႁႂ်ႈဢၼ်ပဵင်းၸႂ်ပဵင်းၶေႃး တၢၼ်ႇၽိတ်းမေႃးပီႈသင် ႁႃလႃႈလႃႈ ၼႆႉဢၼ်လင်လီယႃႇႁိူၼ်းလီ တဵမ်ၽူဝ်တဵမ်မေး ၵေႃႈႁႂ်ႈမေႃလၢတ်ႈၼႃႈၸူးဝႃႈတေႃႇ ႁႂ်ႈမၼ်းၼႃႈၸူးသေသေ တေႁႂ်ႈမီးလွင်ႈတၢင်း တၢင်းတၢင်းသူင်ႇတၢင်း မွင် ၽူဝ်လႆႈမီးထႅင်ႈတၢင်း ႁႃႈသွင်။ ၵွႆးဢႃႇၵႃႇ ထိုင်တီႈၵမ်းၼၼ်ႉ မီးလုၵ်ႈသၢဝ်ယဝ်ႉၼႆၵေႃႈ ၵွႆးဢႃႇၵႃႇ မီးလုၵ်ႈယိင်းယဝ်ႉၼႆၵေႃႈ ၶိုဝ်းဝႃႈပဵၼ်လုၵ်ႈၸၢႆး သႅင်သိုဝ်ႈပၼ်ႁတ်းႁၢႆ ၶိုၼ်ႈႁွတ်ႈမႃးၼႆၵေႃႈ ၸိုင်ႁႂ်ႈၺႃးထႅင်ႈၵူၼ်းၵတ်ႉၵူၼ်းၵျႃႉ လွင်ႈတၢင်းတၢင်းတၢင်းသူမ်ႈၼေႃႈ ယႃႇႁၼ်ႁွႆး ၶႃႈၸဝ်ႈႁၼ်ႁွႆး။ ပီႈၼွင်ႉ ၼွင်ႉၼၢင်းသွင် ၶဵၼ်ၶွမ်းမႅၼ်ႉၶိုၼ်ႈမႃးပၼ်ၼႆႉၼႃႇၼေႃႈ ယိၼ်းလီ ယိၼ်းလီၼႆ ၶႅမ်ႉၶႅမ်ႉၼေႃႈ။ ဝႃႈယႃႇၵႃႇမီးယႃႇ လုၵ်ႈႁၵ်ႉငႃႈ လုၵ်ႈပႅင်းယဝ်ႉၼႆၵေႃႈ ႁႂ်ႈပေႃးလႆႈထွမ်ႇ ၶေႃႈၵႂၢမ်းပေႃႈၵႂၢမ်းမႄႈ မီးလုၵ်ႈႁၵ်ႉငႃႈ လုၵ်ႈပႅင်း ၵေႃႈၸိုင်ႁႂ်ႈထွမ်ႇ ၶေႃႈၵႂၢမ်းပေႃႈၵႂၢမ်းမႄႈ ငိၼ်းငိၼ်းၼႃႇၼႃႇ ၵွႆးဢႃႇၵႃႇပဵၼ်လုၵ်ႈလၵ်းလႅမ် ႁဝ်းၶႃႈတူၺ်းၵေႃႈ ပဵၼ်လုၵ်ႈလၵ်းလႅမ် ဢဝ်ထႅင်ႈတၢင်းႁူႉမႃးၵႅမ် တေယဝ်ႉၼႆႉ။ ၼႆႉ ပီႈၵၼ်လူးၼေႃႈ ပီႈသမ်ႉဝႃႈ မီးၸႂ်လူလၢင်းၵၢင်ၸႂ်ဝႃႈ ယၢမ်းမိူဝ်ႈဢဝ်တိၼ်ၼႃႈပႆ ႁႃတၢင်းလႆႈ ပီႈႁႂ်ႈဢၼ်ၽိတ်းတၢင်း ႁႂ်ႈသၢင်ႈလၢင်းမိူဝ်ႈၼၼ်ႉ ၵမ်းၶႃႈသူသူယွၼ်း တေမၼ်းယၢမ်းၵိၼ်ယၢမ်းမႃးၼွၼ်း ႁႂ်ႈၶျၢမ်းမႃးၶျႃႉ ပီႈႁႂ်ႈမီးၵူၼ်းမီးၶိုၼ်းမီးမႆႈမီး ၼၢဝ်တဵမ်သၢဝ်ၼႆႉ။ ၼဵတ်ႇၶမ်ၶႃႈ ဢေႃႈၶႃႈ ၼဵတ်ႇႁဝ်းၶႃႈ ၼဵတ်ႇၸင်းလႆႈၶမ်ၶႃႈၼႆႉ။ ၵွႆးယႃႇၵႃႇမီးလုၵ်ႈၼႆႉၵေႃႈ ပဵၼ်လုၵ်ႈမေႃႁူႉ ၽြႃးမုၼ်တၶူး ၽြႃးတြႃးယဝ်ႉသေလႄႈ ပဵၼ်လုၵ်ႈမေႃႁၵ်ႉ ဢဝ်ပေႃႈဢဝ်မႄႈသေလႄႈ မေႃၶိုၼ်ႈၵျွင်းၶိုၼ်ႈတၢၼ်း ဢွင်ႇပေႃးၸၼ်လၢႆလၢႆ။ မီးၸုတ်ႇပႄႉပႅတ်ႈၼွႆႉၼႃႇၼေႃႈ။ မႃးထႆးမႃး။ ၶႃႈယႃႇၶႃႈၼႆႉၵေႃႈ ဢၢမ်းမႃးယွင်ႈယေႃး ယုၵ်ႉၵႃႈပၼ်ၵေႃႈ ပဵၼ်ပီႈၶဝ်ယဝ်ႉသေလႄႈ တဵမ်တီႈၵိၼ်တီႈယႃႈသဝႃႈ ယဝ်ႉသေလႄႈ ၸိုင်ႁႂ်ႈပေႃးႁၵ်ႉၶျၢမ်း ယႃႇတႃႇသေ သႃႇယႃႇၶႃႈၼႆႉ ႁိုဝ်ၸႂ်ၼႆႉမႃး ၶဝ်ပဵၼ်လုၵ်ႈၼွင်ႉ တပဵၼ်လွၼ်ႉၼႃႈ ၶႂၢမ်းႁဵတ်းၼႃႈ ၵၢၼ်ၼႆႉယဝ်ႉ ဢေႃႈၼႆႉ။ ၼႆႉ တူၺ်းၵၼ်လူးၼေႃႈ ၶႃႈၵေႃႈ သုတ်းတွင်းလႄႈ သုတ်းၼႃႈ တဵင်ႈဝႃႈ ႁႃဝၼ်းၼႃႈၽႃႇ ႁႃလူလွင်ႈတၢင်း ၸႃႉပီႈတဝ်ႈၼေႃႈ ပီႈၼႆႉ ၵႃႈၼႃႈတေႃႇထဝ်ႈ ႁႂ်ႈဢၼ်ယူႇလီၵိၼ်ဝၢၼ်ၼႃႇ ႁႃႁဵတ်းၼႃႈၵၢၼ်ႁႃႁွမ်မႃး ႁႂ်ႈလူဝ်ႇႁႂ်ႈပေႃးပုၼ်ႈသီတၢင်းယွမ်တၢင်းသီ ႁႂ်ႈပေႃးပုၼ်ႈသီတၢင်းသီတၢင်းၼီႈ တီႈၼႃႈၼေႃႈ ၸၢႆးၶႃႈမႃးသုတ်းတွင်း တိူင်ႇဝၢၼ်ႈၽႃႉဝၢၼ်ႈၼႃႈၽီၼႆႉ။ မႃးၼႃႇ ၼင်ႈလင်ဝႆႉလႃႈ။ ၶႂ်ႈဢႃႇၵႃႇထိုင်တီႈမီးလူတ်ႉၵႃးယဝ်ႉၼႆၵေႃႈ တဵမ်ႁေႃႈမိုဝ်းႁေႃႈမႃး ၵမ်းယူႇၵႃႈဝဵင်း ၵႃႈဝတ်ႉၵႃႈဝႃႇၵေႃႈ ဝႃႈၸိုင်ႁႂ်ႈၽႄလၢၼ်ႇယၢၼ်ၵူႈတၢင်းတၢင်းၼႃႇ ၸိုင်ႁႂ်ႈၽႄလၢၼ်ႇယၢၼ်ၵူႈတၢင်းတၢင်းၼႃႇယေႇ တဵမ်လွင်ႈၽူဝ်လွင်ႈမေး မိူဝ်ႈတႄႇတၵ်းၼႃႇ တေလၢတ်ႈၼႃႇ ႁႂ်ႈယုမ်ႇမၢတ်ႈမီးႁၵ်ႉၶေႃး ၶႃႈမႃးမင်ႇၵလႃႇ ၸိုင်ႁႂ်ႈမၼ်းၼႃႇၵတ်းမၼ်း ယမ်ၶႃႈၶၼ်ၼႆႉ။ ဝႆႉၼႆၵေႃႈ ႁႃႉ ၵေႃႈမၼ်းမီးသင်ဢိင်ၼႆႉ။ ၼႆႉ ၼႆႉ တူၺ်းၵၼ်လူးၼေႃႈ ၵူႈၵေႃႉၵေႃႉၼႃႇၼေႃႈ ၵေႃႉလဵဝ်တီႈဢမ်ႇဝႃႈ တဵမ်ၸိူဝ်းႁဝ်းၶႃႈ သဝ်သီႇၼႆႉ ၼွင်ႉငၢၼ်း ၵတ်းလီငွၼ်းငွၼ်းငွၼ်း သူႁႂ်ႈဢၼ်တဵမ်တႃ ႁၼ်ပဵင်းတႂ်ႈပဵင်းဢၶေႃး ႁႂ်ႈလူဝ်ႇပဵင်းၵေႃႉ ၵူႈၵေႃႉၵေႃႉၼႃႇၼေႃႈ ၵူႈၸဝ်ႈၸဝ်ႈ တဵမ်ထဝ်ႈလေႃႇၼုမ်ႇ လၢႆၵေႃႉၶေႃးၵေႃႈမီးၼမ် ၸိုင်ႁႂ်ႈမၼ်းပျေႃႇၼေႃႈ မူၼ်ႈပဵင်းၵၼ်ၼေႃႈ။ ၶႃႈ လွႆးလွႆးၶႃႈ ယိၼ်းၸူမ်းၶႃႈ ပေႃႈလုင်းၶဝ် တိတ်းတၢမ်း ပၼ်ဢဵၼ်ပၼ်ႁႅင်း ပီႈၼွင်ႉၶႃႈၼေႃႈ။ ၵွႆးဢႃႇၵႃႇလၢႆ ၵူပ်ႉမႃးၶေႃး ၵွႆးၵႃႇလၢႆ ၵူႈပူႇလီမီး ၵေႃႈႁိုဝ်ဝႃႈ ႁဝ်းၶႃႈၸိူဝ်းၼႆႉ ႁႂ်ႈမေႃယုမ်ႇမေႃလၢတ်ႈ ႁႂ်ႈၵူၼ်းမေႃမႃးပဵၼ်ပီႈပဵၼ်ၼွင်ႉ ပီႈႁႂ်ႈမီးလွင်ႈတၢင်းတႃႉတၢင်းသူမ်ပၼ်ၼေႃႈ တၢႆသင်ႇလွမ်ၸွႆႈသူယွၼ်းၼႃႇ ႁႂ်ႈလူဝ်ႇတၢႆဢႃႇ သင်ႇလွမ်ၸွႆႈသူယွၼ်း။ ဝႃႈဢႃႇ ၵႃႈၸိုင်ႁႂ်ႈတွၼ်းၼႃႈ ၵျႃႉသေမိူဝ်ႈဝႃးမိူဝ်ႈသိုၼ်းၼႃႈ ႁႃလွင်ႈၶဝ်ႈလွင်ႈငိုၼ်း ဝႃႈၼႆၵေႃႈ လွင်ႈမွၵ်ႈတၢင်းသၢႆႉၼႆၵေႃႈမႃး မွၵ်ႈတၢင်းပၢၵ်ႇၶႃၼႆဝႃႈၼႆၵေႃႈ ၽႅဝ်တေႃႇ ၵွႆးၵႃႈၸိုင်ဝႃႈ တီႈၼႆႈၵႃႈၼႃႈတေႃႇထဝ်ႈ ၸိုင်ႁႂ်ႈၵေႃႈလႆႈမီးလွင်ႈၼႃႈႁႃလိူင်ႇ ပဵင်းဢႃႇသိၼ်ႁဵဝ်ႇတႃႇ ၸိုင်ႁႂ်ႈၵေႃႈမၢၵ်ႈၼႃႈလိူင်ႇ ပဵင်းဢႃႇသိၼ်ႁဵဝ်ႇတႃႇ လႃႈၼႃႈ။ ၼႆႉၼႆႉ တူၺ်းၵၼ်လူးၼေႃႈ ပီႈဢဝ်တီႈဢၼ်ထႃႇၼထႃႇၼူဝႃႈ တႅမ်ႈမၼ်းတီႈဢၼ်ပိူၼ်ႈ ၵူႈတီႈၵိၼ်တီႈၼွၼ်းၶႃႈၼႃႇၼေႃႈ။ တႅမ်ႈမၼ်းတၢင်းတူၵ်းတၢင်းဢႃႇ တႃႇလီပႃႇတၢၼ်ႇ လႄႈၽၢႆႇဢႃႇႁွင်ႇဢႃႇ ၼေႃႈ လႄႈၽၢႆႇဢႃႇဢွၵ်ႇဢႃႇ ၼႆႉၵေႃႈ ပီႈႁႂ်ႈမီးလွင်ႈတၢင်းတုၵ်ႉတၢင်းယၢပ်ႇ ပီႈဢလဵၼ်ႇယၢၼ်ႇသူႇ ပီႈႁႂ်ႈမႃးၵွင်မႃးၵၢႆႇ ပီႈလႄႈယၢၼ်ႇသူႇ ပီႈႁႂ်ႈမႃးၵွင်မႃးၵၢႆႇ တီႈၼေႃႈ။ ႁႃႉ ၵွႆးဢႃႇ ၵႃႈတဵမ်ၵူႈတၢင်းဢႃႇ ၵူႈတၢင်း ပီႈႁဝ်းၶႃႈ သဝ်းသမ်ႉႁဵတ်းလွင်ႈၵၢၼ်လွင်ႈငၢၼ်းၼႆႉၼႆၵႂႃႇ ပီႈႁႂ်ႈမီးတုၵ်ႉမီးယၢၵ်ႈၵၼ်ၼေႃႈ။ ၵွႆးၵႃႈ ၸိုင်ႁႂ်ႈပေႃးလၢၼ်ႇယၢၼ်ၽေၵၼ်ၼေႃႈ ၸိုင်ႁႂ်ႈပေႃးလၢၼ်ႇယၢၼ်ၵူႈၸႂ်။ ၵွႆးဢႃႇ ၵႃႈပီႈႁႂ်ႈမီးတီႈသေ တီႈၼႆႈ ၵူႈတၢင်းဢႃႇ ၵူႈတၢင်းဢႃႇ တဵမ်ထႅင်ႈၼေႃႈ လွၵ်းဝၢင်း တီႈႁဝ်းၶႂ်ႈၵႃႈၵူႈဢႃႇယူႇဢႃႇ ၽေဢႃႇၵႃႈၵၢင်ဢႃႇ တႄႉ ၽဵမ်ႇၸပ်းမႃးတိူဝ်ႉၵူၼ်းလႆႈ တီႈဢဝ်ၼႆႉ။ ၼႆႉၼႆႉ တူၺ်းၵၼ်လူးၼေႃႈ လိူင်ႈၼၼ်ႉၶႃႈၵေႃႈ တီႈသုတ်းၼႃႈတွင်းၼေႃႈ ႁႂ်ႈဢၼ်ၶုၼ်လိူၼ်ၶုၼ်လၢဝ်ဢႃႇ ၼေႃႈ ၶုၼ်ဢၼ်ၵၢင်ႁၢဝ်သိၵူႈၸႃႉ ၸိူဝ်းဢၼ်သဝ်းသီႇၼိူဝ်ႁူဝ်ၶူင်သၢင် ၸွမ်းမႃးတူၺ်း ႁႂ်ႈလူဝ်ႇၸွမ်းႁူမ်ႇသလႅၼ် ၸွမ်းမႃးငမ်းၶႃႈၼေႃႈ ၸဝ်ႈဢိၵ်ႇၶမ်းဝၼ်းၼႃႈၼႆႉ။ ၶႂ်ႈဢႃႇ ၵႃႈလိူဝ်ၼၼ်ႉ တႃႇယႃႇၶႃႈ တီႈသမ်ႉလွမ်ၽိတ်းပၢင်းဢႃႇ ၽူမ်ပႃးၸဝ်ႈတီႈၸဝ်ႈတၢင်းၵႃႈတၢင်း သဵင်ႈၼႆႉၵေႃႈ ၸွမ်းၵုမ်းထႅမ်ၸွႆႈၽေ လၢၼ်ယၢၼ်ႁဝ်းၶႃႈၸဝ်ႈယၢၼ်ႁဝ်း။ ဝႃႈယႃႇၵႃႈၸၢႆးၶႃႈသဝႃႇ ၵႃႈတီႈၼႆႈသေလႄႈ လွမ်သူးတွင်းဢႃႈ ယွင်ႈဢႃႈပၼ် တဵမ်ၵႃႈလူတ်ႉၼႃႈ ၵႃႈၵႃႈႁေႃႈမိူဝ်းႁေႃႈမႃး သမ်ႉတေႁႂ်ႈမီးလွင်ႈတၢင်းလူႉတၢင်းထွမ်ႇ ႁႃႉၼႃႇၼႃႇ ၶႃႈမႃးမင်ႇၵလႃႇ ႁႂ်ႈမၼ်းၵႂႃႇပႆလွတ်ႈမႃး ႁႃႉလီယႃႇ လေႃးၵႃႇပႆလွတ်ႈမႃး မီးယႃႇမႆႈမီးယႃႇၶီႇတႄႉ။ ၼႆႉၼႆႉ တူၺ်းၵၼ်လူးၼေႃႈ ၶႃႈၵေႃႈ တၢၼ်ႇတၢၼ်ႇယႃႇယႃႇ မင်ႇၵလႃႇ ၵႂၢင်ႈၵႂႃႇသုတ်းလိူင်ႇဝႃႈ ၶႃႈလူဝ်ႇၶႃႈၼႆႉ ၼိုင်ႈၵွၼ်ႇၵႃႈ ၶႃႈလူဝ်ႇပွၵ်ႈၼႃႈ ၸွင်ႇၵွႆႈသုတ်းၼႃႈတိူင်ႇဝႃႈ ၶပ်ႉၶွမ်ႈထႅင်ႈၼႃႇၼေႃႈ ၶေႃႈႁႅင်းတၢၼ်ႇၼႃႈတၢၼ်ႇဝႃႈ ယွၼ်းၼႃႈထမ်းႁွမ်မိူဝ်ႈယၢဝ်းဢိတ်းၼိုင်ႈၼႃႇၼေႃႈ ပီႈၼွင်ႉတၢင်းသဵင်ႈႁႂ်ႈၶႃႈမႃးၶႃႈ ၵၼ်ၵူႈၵေႃႉၵူႈၵူၼ်း ယႃႇမီးမႆႈမီးယႃႇလိူတ်ႇ ယႃႇမီးဢူၼ်ႈဢွၼ်ႇသင်ၼႃႇႁဝ်း ႁႃႉၶႃႈၼေႃႈ။ ဝႃႈယႃႇၵႃႈၽႂ်ၵေႃႈ ၸိုင်ႁႂ်ႈပေႃးလွတ်ႈၽၼ်းလွတ်ႈၼႃႈၵႅၼ်ႇၼႃႈ ၵူႈၵေႃႉၵူႈၵူၼ်း ၼွင်ႉမူၼ်ႈသုတ်းတွင်း တူင်ႇပၼ်ၸေးၶႃႈယဝ်ႉ ၶႃႈၼႆႉ လွင်ႈသုတ်းတွင်း တူင်ႇပၼ်ၸေး။ ၵႂၢင်ႈပၼ် ယႃႇၵႃႈ ၸႃႇယႃႇၶႃႈၼႆႉၵေႃႈ တေသမ်ႉမႃး ႁႃၶိုၼ်းလူတမ်ဝႆႉတၢၼ်ႇၼႃႈ တၢၼ်ႇၼႃႈ ပၼ်ၵေႃႈပၼ်သေ ပၼ်ပီႈပၼ်ၼွင်ႉၶဝ်ၵႂႃႇ တၢင်းသဵင်ႈၶိုၼ်ႈၶပ်ႉၶပ်ႉ ဢေႃႈၶႃႈၵႃႈၼႆႉ။